မႂ်ႇသုင်ၶႃႈ တုင်းတၵ်ႉမႂ်ႇသုင် ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ တူၵ်းၺႃးၼႂ်းဝၼ်းထီႉ 6 လိူၼ်ထီႉ 10 ပီ 2025။ မိူဝ်ႈၼႆႉၵေႃႈ တေမီးတင်းၶၢဝ်ႇငၢဝ်း သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇဝၢၼ်ႈ ဢၼ်မီးၼိူဝ်သဵၼ်ႈတၢင်းၵႃးၵျွၵ်ႉမႄးၼၼ်ႉ ႁၢဝ်ႈႁႅင်း ဝႃႈၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈဝႃးဝၼ်းထီႉ 5 လိူၼ်ထီႉ 10 ပီ 2025 ဝၢၼ်ႈဢၼ်မီးၸွမ်းၽင်ႇသဵၼ်ႈတၢင်းၵႃး ၼႂ်းၵႄႈၵျွၵ်ႉမႄး သီႇပေႃႉ ဢၼ်တပ်ႉသိုၵ်းပလွင် TNLA တိုၵ်ႉၵုမ်းၵမ်ဝႆႉၼၼ်ႉ လႆႈထုၵ်ႇႁိူဝ်းမိၼ်တပ်ႉသိုၵ်းမၢၼ်ႈ ဢဝ်ပွႆႇမၢၵ်ႇလူင်သႂ်ႇ တင်းၼမ်သေ မီးၵူၼ်းတၢႆသွင်ၵေႃႉၼႆယဝ်ႉ။ ဝၼ်းထီႉ 5 လိူၼ်ထီႉ 10 ပီ 2025 မိူဝ်ႈၼႆႉ တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းၵႂႃႇမိၼ်ပၼ်ႇ ပွႆႇမၢၵ်ႇလူင်သႂ်ႇ ဝၢၼ်ႈဢၼ်မီးၼႂ်းၵႄႈၵျွၵ်ႉမႄး သီႇပေႃႉ ၸိူဝ်းဝၢၼ်ႈဢၼ်ၶဝ်ထၢင်ႇထိူမ်ဝႃႈ လႅပ်ႈတေမီးသိုၵ်းပလွင်တူင်ႉၼိုင်ဝႆႉတင်းၼမ် ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းပိုၼ်ႉတီႈဢၼ်ယူႇႁိမ်းဝဵင်းသီႇပေႃႉၵေႃႉၼိုင်ႈလၢတ်ႈၼႄဝႃႈ ၸႂ်ႈယဝ်ႉ တႄႇယၢမ်းဝၢႆးဝၼ်း 1 မူင်းမႃး တေႃႇထိုင်ယၢမ်းႁူဝ်ၶမ်ႈၼႆႉ ယူႇယူႇလႆႈငိၼ်းသဵင်မိၼ်မႃးပၼ်ႇသေ ပွႆႇမၢၵ်ႇလူင်းသႂ်ႇလၢႆၵမ်းယူႇ ဝႃႈၼႆ။ ယွၼ်ႉၶႃႈယူႇၵႆဝႆႉလႄႈ ငိၼ်းသဵင်မၢၵ်ႇယူႇပဵၼ်ၵမ်းပဵၼ်ၵမ်းဢေႃႈ။ ဢွင်ႈတီႈမၼ်းတႄႉ ၶဝ်ဝႃႈ မႃးပွႆႇသႂ်ႇၸိူဝ်းဝၢၼ်ႈ ႁွင်ႈႁႅင်ႈ ပူးၶႃး လွႆၶေႃ ၸိူဝ်းၼႆႉၶႃႈ ဝႃႈၼၼ်။ ဝၢၼ်ႈၸိူဝ်းၼႆႉတႄႉ ၸပ်းတၢင်းၵႃးဝႆႉဢေႃႈၼၼ်ႉ။ မိူဝ်ႈယၢမ်းႁူဝ်ၶမ်ႈၼႆႉ ယွၼ်ႉႁိူဝ်းမိၼ်ပွႆႇမၢၵ်ႇသႂ်ႇလႄႈ ငိၼ်းဝႃႈမီးၵူၼ်းတၢႆသွင်ၵေႃႉၼႆဢေႃႈ။ လၢႆးႁူဝ်ယွႆႈမၼ်းတႄႉ ဢမ်ႇပႆႇလႆႈႁူႉလီလီၶႃႈ လၢတ်ႈၼႄၼင်ႇၼႆ။ သိုပ်ႇလၢတ်ႈၼႄဝႃႈ တေႃႈလဵဝ်ၼႆႉ သိုၵ်းမၢၼ်ႈၶဝ်ၼႆႉ ဢၢၼ်းၶိုၼ်းတိုၵ်းသိမ်းဢဝ်ဝဵင်းသီႇပေႃႉၶိုၼ်းယဝ်ႉလႄႈ ၼင်ႇႁိုဝ်ငႃးသိုၵ်းၶဝ်သမ်ႉပေႃးတေၸၢင်ႈထူဝ်းသိုၵ်းၶိုၼ်း ၸူးငၢႆႈငၢႆႈၼၼ်ႉ သိုၵ်းမၢၼ်ႈၸႂ်ႉတိုဝ်းႁိူဝ်းမိၼ် တႄႇပွႆႇမၢၵ်ႇ ပၢၵ်ႈသဵၼ်ႈတၢင်းပၼ်ငႃးသိုၵ်းၶဝ်ဝႆႉယဝ်ႉလႄႈ ၵွပ်ႈၼႆ ၶႂ်ႈလၢတ်ႈပၼ်ၾၢင်ႉထိုင်ပီႈၼွင်ႉတႆးႁဝ်း ဝၢၼ်ႈၸိူဝ်းမီးဢၼ်တိတ်းၸပ်း ၶႅပ်ႇတၢင်းၵႃးၼႂ်းၵႄႈၵျွၵ်ႉမႄး သီႇပေႃႉလႄႈ ဝၢၼ်ႈႁိမ်းႁွမ်းတၢင်းၵႃးၼၼ်ႉ ႁႂ်ႈဢွၼ်ၵၼ်တေႃႉဢဝ်ၶူဝ်းၶွင်ဢၼ်မီးၵႃႈၶၼ်မၼ်းသေ ငိူင်ႉၶၢႆႉပၢႆႈဝႆႉ ဢွၼ်တၢင်းႁႂ်ႈတၼ်းသေၵမ်းၶႃႈ။ ငဝ်းလၢႆးတေႃႈလဵဝ်ၼႆႉ တၢင်းသီႇပေႃႉၼႆႉ ဢမ်ႇလႅပ်ႈလွတ်ႈပဵၼ်ပၢင်တိုၵ်းယဝ်ႉလႄႈ ဢဝ်တီႈဢၼ်ပဵၼ်တၢင်းၵျွၵ်ႉမႄးၼၼ်ႉ ႁဵတ်းပဵၼ်တွၼ်ႈသွၼ်သေ ယႃႇပေယူႇပႂ်ႉႁဵတ်းငူးလိူမ် ထႃႈဢဝ်ၶွၼ်ႉၵၼ်ၶႃႈ လၢတ်ႈၼႄၼင်ႇၼႆ။ မိူၼ်ၼၼ်ၵူၺ်း ၼင်ႇၵဝ်ႇ ဝၼ်းထီႉ 4 လိူၼ်ဢွၵ်ႇထူဝ်ႇပႃႇ မိူဝ်ႈဝႃးၼႆႉ ၼႂ်းဝၼ်းလဵဝ် ဢၼ်တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇသႂ်ႇၼႂ်းဝဵင်းသီႇပေႃႉသၢမ်ပွၵ်ႈ ယၢမ်းၵၢင်ၼႂ် 7 မူင်း 49 မိၼိတ်ႉ ပွႆႇမၢၵ်ႇ 250 ပွင်ႇသွင်လုၵ်ႈ သႂ်ႇတပ်ႉၵဝ်ႇသိုၵ်းမၢၼ်ႈ တီႈဝၢၼ်ႈႁူၺ်ႈႁိမ်း ႁူးၼွႆႉ။ မိူဝ်ႈႁူဝ်ၶမ်ႈ 5 မူင်း 35 မိၼိတ်ႉၼၼ်ႉ ပွႆႇမၢၵ်ႇလူင်သွင်လုၵ်ႈ သႂ်ႇသုမ်ႉပၢင်သဝ်း ၵူၼ်းႁဵတ်းၵၢၼ်ၶုတ်းၶမ်းသေ တီႈၽင်ႇၼမ်ႉသိမ်ႇ ႁိမ်းဝၢၼ်ႈၼမ်ႉသိမ်ႇၼၼ်ႉသေ မီးၽူႈၸၢႆးၵူၼ်းလႆႈမၢတ်ႇၸဵပ်းသွင်ၵေႃႉ။ ထိုင်မႃးယၢမ်းၵၢင်ၶမ်ႈ 8 မူင်း 22 မိၼိတ်ႉၼၼ်ႉ ပွႆႇမၢၵ်ႇႁႃႈလုၵ်ႈလူင်းသႂ်ႇႁိမ်းႁူင်းႁဵၼ်းၸၼ်ႉသုင် ဢတၵ 2 လႄႈ ၵျွင်းမုၼ်ၸဝ်ႈ ၽၼ်ႇတႃႇၵျွင်း ဢၼ်မီးႁိမ်းတပ်ႉပၢင်သဝ်းၵဝ်ႇသိုၵ်းမၢၼ်ႈ ၶလယ 23 ၼၼ်ႉသေ ႁဵတ်းႁႂ်ႈၸေႇတီႇသိမ်ႇ ၵျွင်းၽၼ်ႇတႃႇ လႄႈ ႁိူၼ်းယေး ဢၼ်မီးၼႂ်းပွၵ်ႉၵျွင်းၸူးၼၼ်ႉ လႆႈလူႉလႅဝ်ၵႂႃႇတင်းၼမ်ၼႆယဝ်ႉ။ ဢေႃႈၶႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇတီႈၼႂ်းဝဵင်းသီႇပေႃႉထႅင်ႈ ႁိူၼ်းယေးၵူၼ်းမိူင်းလုၵ်ႉၵႂႃႇတင်း ဢမ်ႇယွမ်းပႅတ်ႇလင် ဝႃႈၼႆၶႃႈ။ ဢေႃႈၶႃႈ တီႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းပလွင် TNLA ၶဝ်ၵုမ်းၵမ်ၼၼ်ႉ ၺႃးႁိူဝ်းမိၼ်ၶွင်သီႇသိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇထႅင်ႈသေ ဢဝ်မၢၵ်ႇပွႆႇသႂ်ႇ ႁဵတ်းႁႂ်ႈဝိႁၢၼ် ၽၼ်ႇတႃႇၵျွင်း လႄႈ တီႈယူႇတၼ်းသဝ်း ႁိူၼ်းၵူၼ်းမိူင်းလုၵ်ႉၵႂႃႇ ဢမ်ႇယွမ်းပႅတ်ႇလင် ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ဝၼ်းထီႉ 4 လိူၼ်ဢွၵ်ႇထူဝ်ႇပႃႇ ယၢမ်းၵၢင်ၶမ်ႈ 8 မူင်း 22 မိၼိတ်ႉ မိူဝ်ႈၶမ်ႈဝႃးၼၼ်ႉ ႁိူဝ်းမိၼ်တိုၵ်းၵျႅတ်ႉၾၢႆႇတႃႇ မႃးပွႆႇမၢၵ်ႇလူင်ႁႃႈလုၵ်ႈ လူင်းသႂ်ႇတီႈႁိမ်းႁူင်းႁဵၼ်းၸၼ်ႉသုင် ဢတၵ 2 လႄႈ ဝိႁၢၼ်ၵျွင်းမုၼ်ၸဝ်ႈ ၽၼ်ႇတႃႇၵျွင်း ဢၼ်မီးႁိမ်းတပ်ႉပၢင်သဝ်းၵဝ်ႇသိုၵ်းမၢၼ်ႈ ၶလယ 23 ဝဵင်းသီႇပေႃႉၼၼ်ႉၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၸႂ်ႈၶႃႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇလူင်းသႂ်ႇ လူင်းႁႃႈလုၵ်ႈဢေႃႈ။ မၢၵ်ႇၼႆႉတူၵ်းသႂ်ႇတီႈႁူင်းႁဵၼ်း ဢတၵ 2 ၼၼ်ႉသွင်လုၵ်ႈ တူၵ်းတၢင်းလင်ႁူင်းႁဵၼ်းၼၼ်ႉၼိုင်ႈလုၵ်ႈ တူၵ်းသႂ်ႇတီႈႁိမ်းတပ်ႉၵဝ်ႇသိုၵ်းမၢၼ်ႈ ၶလယ 23 ၼၼ်ႉ လုၵ်ႈၼိုင်ႈလႄႈ တူၵ်းသႂ်ႇၼႂ်းဝိႁၢၼ်ၵျွင်း ဝၢၼ်ႈၵျွင်းၸူး လုၵ်ႈၼိုင်ႈဢေႃႈ။ ၵျွင်းၽၼ်ႇတႃႇလႄႈ ႁိူၼ်းယေးၵူၼ်းတႄႉ လုၵ်ႉၵႂႃႇတင်းၼမ် ပေႇၸႂ်ယဝ်ႉၶႃႈ။ ဢမ်ႇမီးၵူၼ်းမၢတ်ႇၸဵပ်းသင် ယွၼ်ႉဝႃႈ ပိူၼ်ႈဢွၼ်ၵၼ်ဢွၵ်ႇပၢႆႈဝႆႉဢွၼ်တၢင်းယဝ်ႉ လၢတ်ႈၼႄၼင်ႇၼႆ။ မိူၼ်ၼၼ်ၵူၺ်း ၼင်ႇၵဝ်ႇ ၼႂ်းယၢမ်းႁူဝ်ၶမ်ႈ 5 မူင်း 35 မိၼိတ်ႉၵေႃႈ ႁိူဝ်းမိၼ်မႃးပွႆႇမၢၵ်ႇလူင်းသႂ်ႇ သွင်လုၵ်ႈ လူင်းသႂ်ႇသုမ်ႉပၢင်သဝ်း ၵူၼ်းႁဵတ်းၵၢၼ်ၶုတ်းၶမ်းသေ ဢၼ်မီးတီႈၽင်ႇၼမ်ႉသိမ်ႇ ႁိမ်းဝၢၼ်ႈၼမ်ႉသိမ်ႇ တီႈဝဵင်းသီႇပေႃႉၼၼ်ႉသေ ႁဵတ်းႁႂ်ႈၵူၼ်းၼႂ်းပိုၼ်ႉတီႈ လႆႈမၢတ်ႇၸဵပ်းသွင်ၵေႃႉ တႃႇၵေႃႉၼိုင်ႈတႄႉ ၶႃမၼ်းသမ်ႉပေႃးပုတ်းၶၢတ်ႇၵႂႃႇသေ မိူဝ်ႈဝႃးၼႆႉ ဝၼ်းလဵဝ်ၵူၺ်း တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ် မႃးပွႆႇမၢၵ်ႇသႂ်ႇၼႂ်းဝဵင်းသီႇပေႃႉ သၢမ်ပွၵ်ႈၼႆယဝ်ႉ။ ဢေႃႈၶႃႈ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇဝၢၼ်ႈၸႄႈတူၼ်ႈႁုင်း ဝဵင်းၼမ်ႉသၼ်ႇ ပူၼ်ႉမႃးမိူဝ်ႈဝၼ်းထီႉ 4 လိူၼ်ထီႉ 10 ပီ 2025 ယၢမ်းၵၢင်ဝၼ်းတဵင်ႈ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇတီႈဝၢၼ်ႈၸႄႈတူၼ်ႈႁုင်း ၸႄႈဝဵင်းၼမ်ႉသၼ်ႇ ၸိုင်ႈတႆးပွတ်းႁွင်ႇ တူဝ်မၢတ်ႇၵူၼ်းမိူင်း လုၵ်ႈဢွၼ်ႇတၢႆသွင်ၵေႃႉ မၢတ်ႇၸဵပ်းၵဝ်ႈၵေႃႉ ဝႃႈၼႆ။ လွင်ႈၼႆႉ ႁွင်ႈၵၢၼ်ၾၢႆႇပွင်ၶၢဝ်ႇ PSLF TNLA ပိုၼ်ၽၢဝ်ႇ မိူဝ်ႈယၢမ်းဝၢႆးဝၼ်းၼႆႉဝႃႈ ပဵၼ်ႁိူဝ်းမိၼ် ၸႅတ်ႉၾၢႆႇတႃႇ ပွႆႇမၢၵ်ႇသႅၼ်း 250 ပွင်ႇ သွင်လုၵ်ႈ ၵူၼ်းတၢႆသွင်ၵေႃႉ မၢတ်ႇၸဵပ်းၵဝ်ႈၵေႃႉ ပဵၼ်လုၵ်ႈဢွၼ်ႇ ၵမ်ႈၼမ် ႁိူၼ်းယေးၵူၼ်းမိူင်း လူႉၵွႆၵႂႃႇ 16 လင် ဝႃႈၼႆ။ ႁိူဝ်းမိၼ်တိုၵ်း ၸႅတ်ႉၾၢႆႇတႃႇ မႃးပွႆႇမၢၵ်ႇၵႂႃႇၼႆႉ ၼၢင်းယိင်းၵူၼ်းပိုၼ်ႉတီႈ လၢတ်ႈၼင်ႇၼႆ။ ဢၼ်တၢႆၼၼ်ႉ ပဵၼ်လုၵ်ႈဢွၼ်ႇသွင်ၵေႃႉ၊ ဢၼ်မၢတ်ႇၸဵပ်းၵေႃႈ ပဵၼ်လုၵ်ႈဢွၼ်ႇႁူၵ်းၵေႃႉ ၵူၼ်းလူင်သၢမ်ၵေႃႉ ဝႃႈၼႆ။ သိုၵ်းမၢၼ်ႈ ပိုၼ်ၽၢဝ်ႇ ငဝ်းလၢႆးၶိုၵ်ႉၶၵ်ႉ ၼႂ်းမိူင်းတႆး 15 ဝဵင်းသေ တေၸတ်းၽႅၼ်ၵၢၼ်သိုၵ်း တေႃႇႁၢဝ်ႈႁႅင်းၼႆႉ ပဵၼ်ဝဵင်းၼမ်ႉတူႈ၊ မၢၼ်ႈပဵင်း၊ မႃႈဢဵင်း မျူဝ်ႉၼႄႇ ၵူတ်ႉၶၢႆ၊ ၼမ်ႉၶမ်း၊ သႅၼ်ဝီ၊ ၵုၼ်လူင်၊ ၼမ်ႉသၼ်ႇ၊ မၢၼ်ႈတူင်ႈ၊ ႁူဝ်ပၢင်ႇ၊ လဝ်ႉၵၢႆး၊ ၵၢတ်ႇၵဝ်ႇ၊ ၵွင်းၸၢင်ႉ၊ ၵုင်းၸႅၼ်း၊ မိူင်းမိတ်ႈ၊ ၵျွၵ်ႉမႄး၊ သီႇပေႃႉ၊ မိူင်းလႃး ၸိူဝ်းၼႆႉ ဝႃႈၼႆ။ ၼႂ်းလိူၼ်ထူၼ်ႈ 8 လႄႈ လိူၼ်ထူၼ်ႈ 9 ၼႆႉ သိုၵ်းမၢၼ်ႈ ဢဝ်ႁိူဝ်းမိၼ်သိုၵ်း မႃးပိုတ်းယိုဝ်း ၼႂ်းမိူင်းတႆး ၶႂ်ႈဝႃႈၵူႈဝၼ်း။ ၼႂ်းဝၼ်းထီႉ 2-30 လိူၼ် ပီ 2025 ၼႆႉၵူၺ်း မႃးပွႆႇမၢၵ်ႇသႂ်ႇ ဝဵင်းၵျွၵ်ႉမႄး၊ သီႇပေႃႉ၊ ၼမ်ႉတူႈ လၢႆလၢႆၵမ်း ၵူၼ်းမိူင်းမၢတ်ႇၸဵပ်း လူႉတၢႆ၊ ၵျွင်းမုၼ်ၸဝ်ႈၵေႃႈ လူႉၵွႆ၊ ဝၢၼ်ႈဝဵင်းၵေႃႈ လႅဝ်ၽႅဝ် ဝႃႈၼႆၶႃႈဢေႃႈ။ ဢေႃႈၶႃႈ ပူၼ်ႉမႃး မိူဝ်ႈဝၼ်းထီႉ 4 ၵူၺ်းၼင်ႇၵဝ်ႇ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းသီႇပေႃႉ လၢႆလၢႆလုၵ်ႈ။ ယၢမ်းၵၢင်ၼႂ် ႁိမ်း 8 မူင်း ႁိူဝ်းမိၼ်သိုၵ်းမၢၼ်ႈ မိၼ်ဝၢႆႇပွၵ်ႈမႃးသႂ်ႇ ၼႂ်းၸႄႈဝဵင်းသီႇပေႃႉ၊ မၢၵ်ႇလူင်တူၵ်းသႂ်ႇ တၢင်းပွတ်းဝၢၼ်ႈဢုမ်မု တၢင်းၵႂႃႇၼမ်ႉတူၵ်းႁူးၼွႆႉ ၸိူဝ်းၼႆႉထႅင်ႈ ဝႃႈၼႆ။ ၵူၼ်းသီႇပေႃႉၵေႃႉၼိုင်ႈ လၢတ်ႈတီႈၸုမ်းၶၢဝ်ႇပတႆးႁွၵ်ႈဝႃႈ သိုၵ်းမၢၼ်ႈ မႃးပွႆႇမၢၵ်ႇသႂ်ႇ ႁိမ်းဢုမ်မု လုၵ်ႈၼိုင်ႈ တၢင်းပွတ်းဝၢၼ်ႈၵေႃႇတၢၼ်ႇ တၢင်းၶိုၼ်ႈၵႂႃႇတၢင်းမိူဝ်း ၼမ်ႉႁူးၼွႆႉၼၼ်ႉ လုၵ်ႈၼိုင်ႈဢေႃႈ။ လွင်ႈတိူဝ်ႉၺႃး ၵူၼ်းႁိူၼ်းယေးၵူၼ်းမိူင်းတႄႉ ပႆႇလႆႈငိၼ်းၶႃႈ ဝႃႈၼႆ။ ယွၼ်ႉသိုၵ်းမၢၼ်ႈ သူင်ႇႁိူဝ်းမိၼ် ပွႆႇမၢၵ်ႇသႂ်ႇ ၼႂ်းဝၢၼ်ႈၼႂ်းဝဵင်း ထပ်းၵၼ်ၶိူဝ်းယႂ်းမႃးလႄႈ ၵူၼ်းမိူင်းသီႇပေႃႉ ပၢႆႈဢွၵ်ႇဝဵင်း ၵႂႃႇသွၼ်ႈယူႇ ႁိမ်းႁွမ်းဝၢၼ်ႈပၢင်ႇ ၸဝ်ႈမိူင်းဝဵင်းၵဝ်ႇ သူပ်းလၢင်း ပၢင်ႇသဝ်း ၵုင်းသႃႇ ပၢင်ႇၼိမ် ၸိူဝ်းၼႆႉ ဝႃႈၼႆ။ ၵူၼ်းမိူင်းသီႇပေႃႉၼႆႉ မိူဝ်ႈပီၵၢႆၵေႃႈ လႆႈပၢႆႈၽေးသိုၵ်းတင်းပီ တင်ႈတႄႇသိုၵ်းလွႆၶဝ်ၵုမ်းဝဵင်းမႃး ၵႂႃႇမႃးႁႃၵိၼ်ယၢပ်ႇ ဢမ်ႇမီးငိုၼ်းလႄႈ ဢမ်ႇၸၢင်ႈပၢႆႈၵႂႃႇၵႆ ၸိူဝ်းၶဝ်မုၵ်းယူႇၸွမ်းပိၵ်ႇထိူၼ်ႇ ႁၢင်ၶိူဝ်းၸိူဝ်းၼႆႉၵေႃႈ မီးၼမ်။ ၼႂ်းလုၵ်ႈလိူၼ်ဢွၵ်ႇထူဝ်ႇပႃႇ လိူၼ် 10 ၶၢဝ်းတၢင်း 3-4 ဝၼ်းၼႆႉၵူၺ်း သိုၵ်းမၢၼ်ႈပွႆႇမၢၵ်ႇသႂ်ႇ ၼႂ်းဝဵင်းသီႇပေႃႉ ဢမ်ႇယွမ်းသေပွၵ်ႈ။ မိူဝ်ႈဝၼ်းထီႉ 3 လိူၼ်ထီႉ 10 ပီ 2025 ၼႆႉၵူၺ်း သိုၵ်းမၢၼ်ႈပွႆႇမၢၵ်ႇလူင်သႂ်ႇၵႃႈဝဵင်း ပွၵ်ႉတၢင်ႉၽိူၵ်ႇ တိူဝ်ႉသႂ်ႇႁူင်းလိုဝ်ႈသဝ်း လင်ၼိုင်ႈ လူႉၵွႆတင်းၼမ် ဝႃႈၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်း ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းၶဝ် တင်းမူတ်းတင်းသဵင်ႈၶႃႈ။ ယွၼ်းသူးႁႂ်ႈယူႇလီၵိၼ်မၢၼ်ႇၵတ်းယဵၼ် ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။